မိူဝ်ႈၼႆႉ ပီၶရိတ်ႉ 2025 လိူၼ်မၢတ်ႉၶျ် လႆႈမႃး 24 ဝၼ်းၼေႃႈ။ တမ်ႈတီႈ တူင်ႇဝဵင်းတၢင်ႉယၢၼ်း ပၢင်သွၼ်ႁူင်းႁဵၼ်းၶၢဝ်းမႆႈ ပရိတိသတ်ႉထမပႃႇလ ၵႅၼ်ႇၸဝ်ႈၸိုင်ႈတႆး တီႈလွႆလွမ်ႉ ႁဝ်းၼႆႉၼႆႉ ၸဝ်ႈၶဝ် ပႅတ်ႇၸႄႈဝဵင်း ၵဝ်ႈၸႄႈဝဵင်း လႆႈႁူမ်ႈၵၼ်ၼႆလႄႈ မႃးၶိုၼ်ႈႁွတ်ႈတီႈတၢင်ႉယၢၼ်း ၼႆၵေႃႈ ၶႃႈဝႄႈၶဝ် တၢင်တူဝ် ၵူၼ်းမိူင်းတၢင်ႉယၢၼ်းၼႆႉလႄႈ ႁူမ်ၸူမ်းႁပ်ႉတွၼ်ႈ ၸဝ်ႈၶဝ် ၵူႈၸဝ်ႈၵူႈပႃး။ ၸဝ်ႈၶဝ်ၵေႃႈ လႆႈမႃးႁၼ် ဢွင်ႈတီႈ ၵျွင်းဢွၼ်ႇလွႆလွမ်ႉႁဝ်းၼႆႉၵေႃႈ မၼ်းၵေႃႈ တိုၵ်ႉတိၼ်တွၼ်းဝႆႉ ၼေႃႈ၊ တိုၵ်ႉတိၼ်တွၼ်းဝႆႉ။ ၸဝ်ႈၶဝ် တေၵႂႃႇတူၺ်းၺႃး မၼ်းၼင်ႇၵျွင်းတၢင်းပုၼ်ႉၼႆႉ ပဵၼ်လုၵ်ႈႁဵၼ်းၶဝ်ၵေႃႈႁဵတ်း ၼေႃႈ။ မၢၵ်ႇဢုၼ်ႇၵေႃႈ ဢဝ်မၢၵ်ႇဢုၼ်ႇလိၼ်ႁဵတ်းဢေႃႈ၊ ၽၢင်ၵေႃႈ ဢဝ်လိၼ်ၶပ်းသႂ်ႇဝႆႉၵူၺ်း။ ၵျွင်းမၢင်လင်ၵေႃႈ တိုၵ်ႉၵေႃႇ ပႆႇယဝ်ႉပႆႇတူဝ်ႈ၊ မၢင်ဢၼ်ၵေႃႈ တင်းတဵမ်ထူၼ်ႈ တဵမ်ထူၼ်ႈဢေႃႈ။ လုၵ်ႈႁဵၼ်းပရႁိတၵေႃႈ တင်းၼမ်တင်းလၢႆ ၼႆ ၸဝ်ႈၶူးပိၺ်ႇၺႃႇသႃႇမိႁဝ်း ၶတ်းႁႅင်းသေလႄႈ တူၺ်းပုၼ်ႈတႃႇ ၼေႃႇတႅၼ်းၶိူဝ်းႁဝ်းမိူဝ်းၼႃႈ ႁႂ်ႈပေႃးမေႃလိၵ်ႈ ပေႃးမေႃလိၵ်ႈမေႃပိင်ႇၺႃႇၼႆႉ ၵူၼ်းႁဝ်းမၼ်းမီးလွင်ႈတၢင်း ၶိုၼ်ႈယႂ်ႇၶိုတ်းပိူၼ်ႈလႆႈ ဝႃႈၸိူင်ႉၼႆ ၼႆႁဝ်းလူဝ်ႇပွင်ႇၸႂ်ပၼ်ဢိတ်းၼိုင်ႈ။ ႁဝ်းဝႃႈ ႁူင်းႁဵၼ်းႁဝ်း တီႈလွႆလွမ်ႉၼႆႉၼႆႉ တေၶႂ်ႈဝႃႈ မၼ်းတေဢမ်ႇၶိုတ်းၵျွင်းၸဝ်ႈၶဝ် မၢင်တီႈမၢင်ၵျွင်း တေပဵၼ်ၸိူင်ႉၼၼ်လူး။ ၵူၺ်းၵႃႈ ပေႃးမႃးတူၺ်း ၵၢၼ်ႁဵၼ်းတီႈမိူင်းဢိၼ်ႇတိယၼႆႉ ႁဝ်းၵေႃႈလႄႇဝႆႈၽြႃးမိူင်းဢိၼ်ႇတိယၼႆႉ လုၵ်ႈႁဵၼ်းၶဝ်မၢင်ၸိူဝ်း သွၼ်လိၵ်ႈၼႆႉ သွၼ်တႂ်ႈတူၼ်ႈမႆႉၵူၺ်း။ သွၼ်တီႈလႂ်ၶႃႈ။ သွၼ်တႂ်ႈတူၼ်ႈမႆႉၵူၺ်း။ ၶူးသွၼ်ၶဝ်ၼႆႉၵေႃႈ ၶီႇသပိၼ်းယွၵ်ႈဢၼ်ၼႆႉ ၶီႇလႅင်ယွၵ်ႈဢၼ်ၼႆႉၵေႃႈ မႃးသွၼ်ပၼ် တႂ်ႈႁူမ်ႈမႆႉၵူၺ်း။ လုၵ်ႈႁဵၼ်းၶဝ်ၵေႃႈ ယူႇတႂ်ႈႁူမ်ႈမႆႉ လူမ်းပဝ်ႇၵေႃႈ ထွၵ်ႇ ႁဵၼ်းဢၼ်ၼႆႉ သွၼ်ႁဵၼ်းဢဝ်ၵူၺ်း။ ၵၢၼ်ပၢႆးပိင်ႇၺႃႇ မိူင်းဢိၼ်ႇတိယၼႆႉတႄႉ ဢွင်ႈတီႈၶဝ်ၼႆႉ တိၼ်တွၼ်းၼႆႉ ၵျွင်းမိူင်းတႆးႁဝ်းတႄႉတႄႉ၊ ၵျွင်းမိူင်းတႆးႁဝ်း မၢင်တီႈၼႆႉ လင်ယႂ်ႇလင်လူင် ၶႅမ်ႉတႄႉ။ ပေႃးႁဵတ်းပဵၼ်တီႈသွၼ်ႁဵၼ်းၼႆႉ မၼ်းတေၶိုၵ်ႉဢေႃႈၵႃႈႁိုဝ်။ ဢၼ်မိူင်းဢိၼ်ႇတိယၼၼ်ႉတႄႉ ႁူင်းႁဵၼ်းၶဝ်ၼႆႉၵေႃႈ ၶႂ်ႈၵဝ်ႇၵဝ်ႇဢေႃႈၵူၺ်း။ လုၵ်ႈႁဵၼ်းၶဝ်ၼမ်ၼႃႇ ဢမ်ႇၸၢင်ႈယူႇၼႂ်းၵျွင်း၊ မၢင်ၸိူဝ်းမႃးယူႇၸွမ်းပၢင်ယိူဝ်ႈယႃႈ ႁႂ်ႈသွၼ်လိၵ်ႈႁဵၼ်းၼၼ်ႉၼႆႉ ယူႇတႂ်ႈႁူမ်ႈမႆႉၺွင်ႇႁိုဝ် တူၼ်ႈမႆႉၵူၵ်းၵူဝ်ႇႁိုဝ်ၼႆႉ ယူႇတႂ်ႈၸိူဝ်းၼၼ်ႉ ႁႂ်ႈသွၼ်ႁိမ်းၽင်ႇတၢင်းၼႆႉ။ မႃၵေႃႈမီးယူႇၸိူဝ်းၼၼ်ႉ မႅဝ်းယုၵ်ႉယၵ်ႉၵေႃႈမီးယူႇၸိူဝ်းၼၼ်ႉ ၵေႃႈႁဵတ်းႁႂ်ႈသွၼ်ၵူၺ်း။ ၵူၺ်းၵႃႈ ၵၢၼ်ပၢႆးပိင်ႇၺႃႇၽၢႆႇ IT မိူင်းဢိၼ်ႇတိယၼႆႉ ၼႂ်းၵမ်ႇၽႃႇၼႆႉ ၶဝ်ၵေႃႈဢမ်ႇတႅမ်ႇပိူၼ်ႈ။ ၸိူဝ်းလုၵ်ႈႁဵၼ်း IT ၶဝ်ၶိုၼ်ႈႁဵၼ်းသွၼ်ပိင်ႇၺႃႇၸိူဝ်းၼၼ်ႉ ၵႂႃႇတူၺ်းၶဝ်ယိပ်းၽူင်း ၶဝ်ယိပ်းၶွမ်ႇပိဝ်ႇတႃႇၼႆႉၵေႃႈ ၽူင်းၶဝ်ၵေႃႈ ၵဝ်ႇၵဝ်ႇၶႆႈၶႆႈၵူၺ်း။ ၶွမ်ႇပိဝ်ႇတႃႇၶဝ်ၼႆႉၵေႃႈ ဢႃႇ လူဝ်ႇသီႇ ပေႃးဢမ်ႇၶႂ်ႈႁူႉၸၵ်းဢႃႈ ၶီးပွတ်ႉမၢင်ဢၼ်ၼႆႉ ယင်းဢမ်ႇႁၼ်တူဝ် ABC ၵေႃႈ ၶဝ်ယိပ်းမႃးႁိုင်တၼ်းၼၼ်ႉၼႃႇ ပီႈၼွင်ႉၵလႃး ဢိၼ်ႇတိယၼႆႉ။ ၵူၺ်းၵႃႈ ဢၼ်ၶဝ်ယိပ်းၶွမ်းၸိူဝ်းၼၼ်ႉၼႆႉ ၶွမ်းၶဝ်ၼႆႉ တူၺ်းၼွၵ်ႈတႄႉ ဢမ်ႇၸၼ်ႉသုင် ၼႂ်းသွပ်ႉဝႄးမၼ်း ဢၼ်ၶဝ်ႁဵတ်း ဢၶွင်ႇထိင်ႇ သင်ႁႃၸိူဝ်းၼၼ်ႉၼႆႉ မိူင်းဢမေႇရိၵၢၼ်ႇ လႆႈမႃးဢိင်ပိုင်ႈ မိူင်းဢိၼ်ႇတိယၶႃႈ။ ပိူင်လူင်မၼ်းတႄႉ ႁဝ်းဝႃႈ ၵၢၼ်ပၢႆးပိင်ႇၺႃႇမၼ်းၼၼ်ႉတႄႉ ပိူၼ်ႈပၼ်ႁႅင်းၵၼ်တၢၼ်ႇၼၼ်ႉၼႆၵႂႃႇ။ ၼႆႉ ၵူၼ်းမိူင်းႁဝ်းတႄႉ မၢင်ၸိူဝ်းတႄႉ ၽူင်းတႄႉ ဢၢႆႇၽူင်းၵေႃႈမၼ်းၼမ် ၽူင်းတႄႉလီၵျႃႉ တေၸႂ်ႉႁၢင်ႈတႄႉတႄႉ ဢမ်ႇပေႃးမေႃၸႂ်ႉ။ မၢင်ၸိူဝ်းမီးၶွမ်း ၶႅမ်ႉပေၸႂ် တေၸႂ်ႉႁၢင်ႈတႄႉတႄႉ ႁႂ်ႈပေႃးမီးၽွၼ်းလီ မီးဢဵၼ်းၵဵမ်း တႄႉမၼ်းပေႃးမီးၽွၼ်းလီၵႂႃႇ။ ၽူင်းႁဝ်းၵေႃႈလီ ၶွမ်းႁဝ်းၵေႃႈလီ ႁဝ်းလူဝ်ႇၸႂ်ႉ ၵၢၼ်လိၵ်ႈလၢႆးႁဝ်း ႁႂ်ႈမၼ်းပေႃးပဵၼ်တၢင်းၶိုၼ်ႈယႂ်ႇ။ ၵၢၼ်ႁဵၼ်းဢၼ်ဝႃႈၼၼ်ႉ ဢွင်ႈတီႈယူႇၼၼ်ႉၵေႃႈ ပဵၼ်ပိူင်လူင်ၵေႃႈလႆႈ ၵူၺ်းၵႃႈ တီႈယူႇပေႃးၶႅမ်ႉၼႆၵေႃႈ ၵၢၼ်ႁဵၼ်းၼႆႉ လူဝ်ႇလႆႈၶႅမ်ႉ ၶႃႈႁဝ်းၶႂ်ႈဝႃႈၼႆၶႃႈၵႂႃႇ။ တီႈယူႇပေႃးၶႅမ်ႉၵေႃႈ ဢီႈသင်တေလႆႈၶႅမ်ႉၶႃႈ။ ၵၢၼ်ႁဵၼ်းၼႆႉ ပေႃးမၼ်းၶႅမ်ႉၼႆတႄႉၵေႃႈ ႁဝ်းလူဝ်ႇမေႃဢဝ် တီႈတႅၵ်ႈမၼ်း ၸဝ်ႈၶဝ် ၸွင်ႇယၢမ်ႈၵိၼ်ၼမ်ႉၽိုင်ႈ။ ၵူႈၸဝ်ႈၵူႈပႃး ၸွင်ႇယၢမ်ႈၵိၼ်ၼမ်ႉၽိုင်ႈ။ ဢရသႃႇပဵၼ်ႁိုဝ်ဝႆႉ။ ၸဵမ်ဝႆႉၼေႃႈ။ ၵူၺ်းၵႃႈ ၼမ်ႉၽိုင်ႈဢၼ်ၼၼ်ႉၼႆႉ ၶႃႈပႆႇထၢမ်တီႈၸဝ်ႈၶဝ် မၼ်းလုၵ်ႉမႃးတီႈလႂ်။ လုၵ်ႉမႃးတီႈၼမ်ႉမွၵ်ႇ။ လုၵ်ႉတီႈၼမ်ႉမွၵ်ႇႁေ ႁဵတ်းၼၼ် ယဵၼ်းပဵၼ်ၼမ်ႉၽိုင်ႈၵႂႃႇႁႃႉ။ ယွၼ်ႉပိူဝ်ႈတူဝ်သင်သေလႄႈပဵၼ်မႃး၊ ယွၼ်ႉပိူဝ်ႈတူဝ်ၽိုင်ႈ။ ၵမ်းၼႆႉ ၸဝ်ႈၶဝ် ၸွင်ႇယၢမ်ႈႁၼ်ႁႃႉ ႁူင်းၽိုင်ႈ၊ ႁၢင်ႈၽိုင်ႈ ၸွင်ႇယၢမ်ႈႁၼ်။ မီးၸိူဝ်းလႂ်၊ မီးတူၼ်ႈမႆႉ တၢင်ႇတီႈလူး၊ မီးထႅင်ႈ မီးၼိူဝ်တူၼ်ႈမႆႉၵေႃႈႁႃႉ တၢင်ႇတီႈဢမ်ႇမီးဢႃႈ။ မီးထႅင်ႈၸိူဝ်းလႂ် ႁၼ်ထိုင်ၸိူင်ႉႁိုဝ် လၢတ်ႈမႃးလႄႈ။ ၼႂ်းလိၼ်၊ ဢေႃႈ ၽိုင်ႈၵူင် ၽိုင်ႈလိၼ်မီး၊ ၼႂ်းလိၼ် သမ်ႉထႅင်ႈလူး။ ၼႂ်းယုမ်ႇ၊ ဢူဝ်ႇၶေႇ မႅၼ်ႈဢႃႈ ၼႂ်းယုမ်ႇ။ တၢင်းပုၼ်ႉ ၼႂ်းၵႃႈလႂ်ၶႃႈၵေႃႈ ၼႂ်းၵူင်မႆႉ၊ မႆႉသင် မႆႉပူၵ်ႇဢႃႈ၊ ၼႂ်းၵူင်မႆႉၺွင်ႇၸိူဝ်းၼႆႉ။ ဢေႃႈ ႁဝ်းဝႃႈ ႁူင်းၽိုင်ႈၼႆႉၼႆႉ ၸဝ်ႈၶဝ်ဝႃႈ မီးၼိူဝ်တူၼ်ႈမႆႉၼႆႉ ဢၼ်ၼႆႉ မၼ်းတႅမ်ႇမႃးသုင်ဢႃႈ။ မိူဝ်ႈၵႆႈ ၸဝ်ႈၶဝ်တင်းၼႆႉဝႃႈ မီးၸွမ်းယုမ်ႇၼႆႉ ဢၼ်ၼၼ်ႉ မၼ်းတႅမ်ႇမႃးသုင်ဢႃႈ၊ မၼ်းတႅမ်ႇမႃး။ မၢင်ဢၼ်ၵေႃႈ မီးၸွမ်းၸွမ်ႁိူၼ်း ၸွင်ႇၸႂ်ႈ၊ ၼၼ်ႉတႄႉ ဢမ်ႇသုင်ဢမ်ႇတႅမ်ႇ ၸွင်ႇၸႂ်ႈ။ ႁဝ်းဝႃႈ ၼမ်ႉၽိုင်ႈၼႆႉ ႁူင်းၽိုင်ႈၼႆႉ ပေႃးၼႆ ႁဝ်းမႃးတတ်းတူၺ်း မၼ်းၸၢင်ႈမီးလႆႈသၢမ်ထၢၼ်ႈ၊ လၢႆထၢၼ်ႈ။ ဢၼ်မီးၸွမ်းယုမ်ႇၼႆႉ ပဵၼ်ၸၼ်ႉႁင်၊ ၸၼ်ႉတႅမ်ႇ။ ဢၼ်မီးၸွမ်းတူၼ်ႈပၢႆမႆႉၼၼ်ႉ ပဵၼ်ၸၼ်ႉႁင်၊ ၸၼ်ႉသုင်။ ဢၼ်သမ်ႉမီးၸွမ်းႁိူၼ်း ႁိုဝ် ၸွမ်းတူၼ်ႈမႆႉတၼ်းတၼ်း ႁိုဝ် ပဵၼ်ၸၼ်ႉႁင်၊ ၸၼ်ႉၵၢင်။ မီးသၢမ်ထၢၼ်ႈၼေႃႈ၊ မီးလၢႆထၢၼ်ႈၵႃႈ၊ သၢမ်ထၢၼ်ႈ။ ၵူၺ်းၵႃႈ ၼမ်ႉၽိုင်ႈဢၼ်ဝၢၼ်ၼႆႉၼႆႉ ဢၼ်မီးတီႈလႂ်သမ်ႉဝၢၼ်ၼႃႇ၊ ဢၼ်သုင်ဝၢၼ်။ ပေႃးၼႆ ဢၼ်တႅမ်ႇတီႈယုမ်ႇၼၼ်ႉ ဢမ်ႇဝၢၼ်ၼႃႇ။ ဢေႃႈ ပေႃးၼႆ ဢၼ်သုင်ဢၼ်တႅမ်ႇၵေႃႈ ႁႂ်ႈဝၢၼ်၊ ဢၼ်မီးၼႂ်းၵၢင်ၼၼ်ႉ ဢမ်ႇဝၢၼ်ၼႃႇ။ ဢေႃႈ ႁဝ်းလူဝ်ႇပွင်ႇၸႂ်ဝႃႈ ၼမ်ႉၽိုင်ႈၼႆႉ ၶႂ်ႈမီးတႅမ်ႇတႅမ်ႇၵေႃႈယဝ်ႉ၊ ၶႂ်ႈမီးသုင်သုင်ၵေႃႈယဝ်ႉ၊ ၶႂ်ႈမီးပၢၼ်ၵၢင်ၵေႃႈယဝ်ႉ၊ ၼမ်ႉဢရသႃႇတႄႉ ဝၢၼ်ၼင်ႇၵၼ်ၼေႃႈ၊ ၸွင်ႇၸႂ်ႈ။ ၵေႃႈမိူၼ်ၼၼ်ၼေႃႈ၊ ႁဝ်းမႃးသွၼ်ႁဵၼ်းဢဝ် တၢင်းႁူႉဝႃႈၼၼ် ၶူးဢၼ်တေမႃးသွၼ်ပၼ်ႁဝ်းၼႆႉ မၢင်ၸိူဝ်းၵေႃႈ တေပဵၼ်ၶူးယႂ်ႇၶူးလူင် ၵေႃႈမိူၼ်တူၼ်ႈ မိူၼ်ႁူင်းၽိုင်ႈ ဢၼ်မီးၼိူဝ်ပၢႆမႆႉ ၶဝ်လႆႈၸုမ်ႈလူင်းမႃးတႄႉတႄႉ မႃးသွၼ်ပၼ်ႁဝ်း။ ဢၼ်ၼၼ်ႉ ၼမ်ႉၽိုင်ႈၸွင်ႇဝၢၼ်၊ ဝၢၼ်ၼေႃႈ။ ၵမ်းၼႆႉ ၶူးသွၼ်မၢင်ၸိူဝ်း ၸဝ်ႈၶူးၶဝ်မၢင်ၸိူဝ်း ပၢႆးပိင်ႇၺႃႇၶဝ် ၸၼ်ႉၶဝ် တေပဵၼ်ၸၼ်ႉၵၢင် ၸိူဝ်းၼႆႉၵူၺ်း၊ ထၢၼ်ႈၵၢင်ၵႂႃႇ ၸၼ်ႉၵၢင် ၸိူဝ်းထၢၼ်ႈၵၢင်။ ၶဝ်ၸဝ်ႈၵေႃႈ ႁူႉမႃးသေလႄႈ မႃးသပ်းလႅင်းၼႄ မႃးသွၼ်ၼႄပၼ်ၸဝ်ႈၶဝ်ၼႆၵေႃႈ ဢၼ်ၼႆႉၵေႃႈ ၶဝ်ၵေႃႈဢဝ်ၼမ်ႉၽိုင်ႈပၢၼ်ၵၢင်မႃးပၼ်ၸဝ်ႈၶဝ်၊ ဢၼ်ၼႆႉၵေႃႈ မီးဢရသႃႇဝၢၼ်ယူႇ ၸွင်ႇမီးၶႃႈ။ ၼမ်ႉၽိုင်ႈမၢင်ဢၼ်ၼႆႉ မိူၼ်ၼင်ႇၽိုင်ႈယေႃႉႁိုဝ် ၽိုင်ႈမႅင်းမူၼ်းႁိုဝ် ၸိူဝ်းၼႆႉ ၶဝ်ဢမ်ႇယူႇလႆႈသုင်၊ ၶဝ်ၵေႃႈယူႇတႅမ်ႇတႅမ်ႇ ႁႂ်ႈယူႇၸွမ်းယုမ်ႇ မိူၼ်ၸိူဝ်းၼႆႉလႄႈ ၼမ်ႉၽိုင်ႈၶဝ်ၼၼ်ႉၵေႃႈ ဝၢၼ်ယူႇၶႃႈလႄႈ။ ၸွင်ႇဝၢၼ် ဝၢၼ်။ ၶူးမၢင်ၸိူဝ်းၼႆႉၵေႃႈ တေပဵၼ်ၶူးတႄႉတႄႉတႄႉ ဢမ်ႇၸႂ်ႈ၊ ၶူးတေႃႇတႄႉၵေႃႈ တေမီး ၸွင်ႇၸႂ်ႈ။ ၵေႃႈ ၶူးတေႃႇတႄႉၼႆႉၵေႃႈ ၼမ်ႉၽိုင်ႈၶဝ်ၵေႃႈဝၢၼ် ၵေႃႈၶဝ်လူဝ်ႇပွင်ႇၸႂ်ၸိူင်ႉၼႆ ၸွင်ႇၸႂ်ႈ ၶဝ်ပွင်ႇၸႂ်။ ပိူင်လူင်တႄႉ ၼမ်ႉၽိုင်ႈၼႆႉ မၼ်းမီးဢရသႃႇမၼ်း ဢၼ်ပိူၼ်ႈမႃးထႅမ်ပၼ် ပိူၼ်ႈႁူႉပၢႆးႁၼ်ႁဝ်းၼၼ်ႉၼႆ ႁဝ်းပေႃးမေႃဢဝ်ဢရသႃႇတႄႉ ႁဝ်းလႆႈဢၼ်ဝၢၼ်ၼင်ႇၵၼ်မူတ်းမူတ်းဢႃႈ ၸွင်ႇၸႂ်ႈ။ ပေႃးၵုမ်ႇမွင်းဝႃႈ ၵဝ်ၼႆႉ ၶႂ်ႈလႆႈဢၼ်ၼမ်ႉႁူင်းၽိုင်ႈမႃႉလူင်ၵူၺ်း မိူဝ်ႈၼႆႉတႄႉ တီႈဢမ်ႇမီးၽိုင်ႈမႃႉၵေႃႈ ႁဝ်းၵေႃႈဢမ်ႇလႆႈၵိၼ်ၼမ်ႉဝၢၼ်ၽိုင်ႈယဝ်ႉ ၸွင်ႇၸႂ်ႈၶႃႈ။ ၼႆႉႁဝ်းလူဝ်ႇပွင်ႇၸႂ် ဢေႃႈ ၵႃႇလမၼ်း တေႇသမၼ်းပဵၼ်ၸိူင်ႉႁိုဝ် ႁဝ်းၶႃႈလူဝ်ႇမေႃဢဝ် ၸဝ်ႈၶဝ်လႆႈမႃးႁဵၼ်းပၢင်ၽိုၵ်းၽွၼ်ႉၶၢဝ်းမႆႈၼႆႉ ဢၼ်ၼႆႉ ၸဝ်ႈၶဝ်မီးသုၼ်ႇ ပေႃးဢမ်ႇမီးသုၼ်ႇၵေႃႈ ပိူၼ်ႈၵေႃႈဢမ်ႇလိူၵ်ႈ ပိူၼ်ႈၵေႃႈတေဢမ်ႇလိူၵ်ႈႁႂ်ႈသူင်ႇမႃးတီႈတၢင်းယၢၼ်သေ ၼႆႉၸဝ်ႈၶဝ်မီးၼမ်ႉၵတ်ႉ မီးသုၼ်ႇၵေႃႈမီး မၢႆၼိုင်ႈၼႆႉ ၸဝ်ႈၶဝ်မီးၼမ်ႉၵတ်ႉ မီးဢႃႈၼေႃႈ။ ၼႃႈ ၸဝ်ႈၶဝ်ၼႆႉတွပ်ႇ လၵ်းသုတ်ႇမႂ်ႇမႃးၼႆႉ ဢွင်ႇၵူႈပႃး ဢမ်ႇၸႂ်ႈၼႃႇၼႆႉ။ ဢွင်ႇၵူႈပႃးလႄႈ ပေႃးဢွင်ႇၵေႃႈ ပိူၼ်ႈၸင်ႇလိူၵ်ႈမႃးၼႃႇ။ ဢၼ်ဢမ်ႇဢွင်ႇႁေ လႆႈၶိုၼ်းတွပ်ႇသွမ်ႉၼၼ်ႉၼႆႉ ဢမ်ႇမီးသုၼ်ႇလႆႈမႃးလူး။ ဢၼ်ၼႆႉ မၢႆၼိုင်ႈ ၸဝ်ႈၶဝ်မီးၼမ်ႉၵတ်ႉ၊ မၢႆသွင် ၸဝ်ႈၶဝ်မီးသုၼ်ႇ။ မီးသင်ၵေႃႈ မီးသုၼ်ႇ။ သမ်ႉသုၼ်ႇၸဝ်ႈၶဝ် သမ်ႉမီးသင်ထႅင်ႈၼႆ ဢႃႇရေႃးၵျပရမႃႇလႃႇပႃႇ။ သုၼ်ႇလီၸဝ်ႈၶဝ်ၼႆႉ ၸဝ်ႈၶဝ်သမ်ႉမီးပၢႆးယူႇလီၶႅမ်ႉ။ ဢီႈသင်ၶႅမ်ႉ။ ပေႃးဢမ်ႇယူႇလီ သမ်ႉၼၢဝ်ဝႆႉ ဢမ်ႇယူႇလီဝႆႉၼႆတႄႉ ပေႃႈမႄႈၵေႃႈ တေဢမ်ႇပၼ်မႃး၊ သြႃႇသမႃးၵေႃႈ တေဢမ်ႇပၼ်မႃး။ ၸွင်ႇတေပၼ်။ ၼႆႉတူၺ်းၸဝ်ႈၶဝ်ၵေႃႈ ပၢႆးယူႇလီၵေႃႈၶႅမ်ႉ၊ တိုၵ်ႉၵႅၼ်ႇၶႅင်ႁႅင်း၊ ပၢႆးယူႇလီၸဝ်ႈၶဝ်ၵေႃႈလီ။ ၵွပ်ႈသင် ပၢႆးယူႇလီၸဝ်ႈၶဝ်လီ။ ပေႃးတူၺ်း ပုပ်ႉပေႇသၵတပုၺ်ႇၺတႃႇ ၸၢတ်ႈၵွၼ်ႇ ႁဝ်းမီးၵတိသၸ်ႉၸႃႇ ႁဝ်းမီးသိၼ်ၵႃႈ မီးသင်ၵေႃႈ ၵွပ်ႈပိူဝ်ႈမီးသိၼ်လႄႈ ႁဝ်းၵေႃႈယူႇလီ ယေႃးၵႃႇႁဝ်းဢမ်ႇၼမ် ႁဝ်းဢမ်ႇမိပ်ႇငႅၼ်းလိၵ်ႈၸၢၵ်ႈပိူၼ်ႈမႃး။ ၵွပ်ႈပိူဝ်ႈၼၼ် ဢႃႇယုၵေႃႈယၢဝ်းထိုင်တၢၼ်ႇၼႆႉၼႆၵေႃႈ ႁဝ်းမီးသိၼ်သီႇလမႃး ႁဝ်းလူဝ်ႇသိုပ်ႇမီးထႅင်ႈ သိၼ်သီႇလၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းပဵၼ်ၸဝ်ႈသၢင်ႇၼႃႇ ပဵၼ်ၸဝ်ႈသိၼ်လႄႈ ႁဝ်းတေလႆႈမီးသိၼ်ႁဝ်း။ သိၼ်ၼႆႉပဵၼ်မွၵ်ႇႁၢင်ႈလီ ပၵ်းလႆႈၵူႈၵေႃႉ ၸဝ်ႈၵေႃႈတွင်းဝႆႉလႃႈ။ မွၵ်ႇတၢင်ႇမဵဝ်းၼၼ်ႉၼႆႉ မၼ်းပၵ်းလႆႈၵူႈၵေႃႉ။ မိူၼ်ၸိူင်ႉမွၵ်ႇၶဝ်ႈတႅၵ်ႇႁိုဝ် မွၵ်ႇၼိၼ်းသီႇႁိုဝ် ၸိူဝ်းၼႆႉၼႆႉ ၼၢင်းယိင်းၶဝ်ၵေႃႈ ပၵ်းလႆႈ။ ပေႃးၵူၼ်းၸၢႆးၵႂႃႇပၵ်းၼႆ ၸွင်ႇတေလီတူၺ်း။ မုၼ်ၸဝ်ႈၼၢႆးၶဝ်ပၵ်းမွၵ်ႇၼိၼ်းသီႇ ၸွင်ႇတေလီတူၺ်း။ ဢမ်ႇလီတူၺ်း။ ၸဝ်ႈသၢင်ႇမုၼ်ၸၢင်းမႃးပၵ်းၼႆ ၶႅၼ်းလႅပ်ႈဢႃႈ။ ၵူၺ်းၵႃႈ မွၵ်ႇဢၼ်ပၵ်းလႆႈၵူႈၵေႃႉၼၼ်ႉၼႃႇ ပဵၼ်မွၵ်ႇသင်၊ မွၵ်ႇသိၼ်သီႇလၼႆႉ။ မွၵ်ႇသင်ၶႃႈ။ မွၵ်ႇသိၼ်သီႇလၼႆႉ ၽႂ်ပၵ်းၵေႃႈၵျႃႉ ၽႂ်ပၵ်းၵေႃႈလီ။ တီႈၼႂ်းသြႃႇသုတ်ႈၼၼ်ႉ ၶုၼ်ၽီမႃးထၢမ်ၽြႃးပဵၼ်ၸဝ်ႈ ၵိင်ႇသုယႃႇဝ ၸရႃႇသႃႇထု၊ ႁႂ်ႈပေႃးလီ ႁၢင်ႈလီ တေႃႇပေႃးထဝ်ႈၼၼ်ႉ ပဵၼ်ဢၼ်လႂ်ၶႃႈ။ ႁႂ်ႈပေႃးလီတေႃႇပေႃးထဝ်ႈၼၼ်ႉ လီတေႃႇပေႃးထဝ်ႈၼၼ်ႉ ပဵၼ်ဢီႈသင်ၶႃႈ။ ၽြႃးပဵၼ်ၸဝ်ႈတွပ်ႇဝႃႈ ၸရႃႇသႃႇထု ၼေႃႈ သီႇလံ ၼေႃႈ သီႇလံယႃႇဝ ၸရႃႇသႃႇထု၊ သိၼ်သီႇလၼႆႉယဝ်ႉ လီတေႃႇပေႃးထဝ်ႈဢႃႈ။ ႁဝ်းပဵၼ်သင်ႇၶႃႇယၼႆႉ ပေႃးမီးသိၼ်သီႇလၼႆႉ ၵျႃႉတေႃႇပေႃးထဝ်ႈဢႃႈ ၸွင်ႇၸႂ်ႈ။ ၼိုင်ႈ ဢႃႇယုယႂ်ႇမႃး သိၼ်လီ မီးသိၼ်မႃး ဢႃႇယုယႂ်ႇမႃး ပိူၼ်ႈၶႅၼ်းၼပ်ႉယမ်မႃး။ ဢၼ်ၼႆႉ ၸဝ်ႈၶဝ် ပၢႆးယူႇလီၵေႃႈ ၶႅမ်ႉမႃး ၵွပ်ႈပိူဝ်ႈသိၼ်။ ယဝ်ႉ ႁဝ်းမႃးၽႅဝ် ဢွင်ႈတီႈပၢင်ၽိုၵ်းၽွၼ်းဢေႃႈၼႆ ၶႃႈပဵၼ်ၶႂ်ႈသင်ႇလႄႈ ၸဝ်ႈၶဝ် ယႃႇပေဝႆႉ မဝ်မဝ်မၢင်မၢင်။ ယႃႇပေဝႆႉသင်ၵေႃႈ ယႃႇပေဝႆႉမဝ်မဝ်မၢင်မၢင်။ ပေႃးဢမ်ႇဝႆႉမဝ်မဝ်မၢင်မၢင်ၼႆ ပွင်ႇဝႃႈသင်ၼႆ ၸဝ်ႈၶဝ်တေလႆႈမီးယိူင်းဢၢၼ်းသုင်သုင်ဢေႃႈ။ တေလႆႈမီးသင်ၶႃႈ။ တေလႆႈမီးယိူင်းဢၢၼ်းသုင်သုင်။ ႁဝ်းဝႃႈ ပိူၼ်ႈၼႆႉ ၸဝ်ႈၶဝ်ၸိူဝ်းၼႆႉ ၸွင်ႇမီးယိူင်းဢၢၼ်းၵူႈပႃး။ မီးယိူင်းဢၢၼ်းသင်ဢႃႈ။ ယိူင်းဢၢၼ်းၶႂ်ႈပဵၼ်သင်ၶႃႈ။ ပႃးလႂ်ပၢင်လႄႈ ပၢင်မၼ်းတေဢမ်ႇမိူၼ်ၵၼ်။ ႁဝ်းၶႂ်ႈ ယိူင်းဢၢၼ်းၶႃႈ မီးၸိူင်ႉႁိုဝ်ၼႆ လၢတ်ႈၼႄတူၺ်းလူး။ မီးယိူင်းဢၢၼ်းသင်ၶႃႈ။ ႁႂ်ႈပဵၼ်ၶူးသွၼ် ၸဝ်ႈၶႃႈလႃႈ။ ဢေႃႈ ၸဝ်ႈၶႃႈလူး။ ၶႂ်ႈပဵၼ်ၶူးသွၼ် မီးသၢမ်ပႃး ၶူးသွၼ်လႄႈ သီႇပႃး ႁႂ်ႈၼႆလူး။ ဢူဝ်ႇၶေႇ ဢေႃႈ ဝၼ်းၼႆႉတႄႉ ၽၢႆႇတၢင်းၼႃႈၼႆႉ ဢွၼ်ႁူဝ်ပဵၼ်ၶူးသွၼ်၊ တၢင်းလင်ၼၼ်ႉလႄႈ ၸင်ႇၶႂ်ႈပဵၼ်ၶူးသွၼ်။ ယိူင်းဢၢၼ်းတၢင်ႇမဵဝ်းၵေႃႈ တေမီးထႅင်ႈၵႃႈ ၼေႃႈ ၸွင်ႇၸႂ်ႈဢမ်ႇၸႂ်ႈ။ လူဝ်ႇမီးယိူင်းဢၢၼ်း၊ ပေႃးဢမ်ႇမီးယိူင်းဢၢၼ်း ဢၼ်ဝႃႈၼၼ်ႉ ႁဝ်းမႃးၶိုၼ်ႈပၢင်ၽိုၵ်းၽွၼ်းၼႆၵေႃႈ တေလႆႈဝႃႈၶိုၼ်ႈလၢႆလၢႆၵူၺ်း။ မိူၼ်ၼင်ႇဝႃႈ ၸဝ်ႈၶဝ်မီးယိူင်းဢၢၼ်း ၶႂ်ႈပဵၼ်ၶူးသွၼ် ဢၼ်ၼၼ်ႉပဵၼ်ၼမ်ႉၸႂ်လီ။ မိူၼ်ၼင်ႇၸဝ်ႈဢွၼ်ႁဝ်းဝႃႈ ၶႂ်ႈႁူႉမေႃႁေ ၶိုၼ်းသွၼ်မၼ်း ၸဝ်ႈၼႆႉဝႃႈ ၶႂ်ႈလႆႈၸုမ်ႈၶူးႁေ ၶႂ်ႈၶိုၼ်းပူင်သွၼ်ပၼ်ပိူၼ်ႈ ဢၼ်ၼႆႉမၼ်းပဵၼ်ၼမ်ႉၸႂ်လီ ယိူင်းဢၢၼ်းႁဝ်း။ ပေႃးယိူင်းဢၢၼ်းႁဝ်းမီးၸိူင်ႉၼႆၼႆႉ ဢၼ်ႁဝ်းတေႁပ်ႉဢဝ်ၼႆႉၵေႃႈ ႁဝ်းတေႁပ်ႉဢဝ်တႄႉတႄႉဝႃႈဝႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈယိူင်းဢၢၼ်းႁဝ်းမီးတႄႉတႄႉ။ ယိူင်းဢၢၼ်းမီးသင် မီးတႄႉတႄႉ။ ပေႃးယိူင်းဢၢၼ်းမီးတႄႉတႄႉၵေႃႈ မၼ်းတေႁပ်ႉဢဝ်တႄႉတႄႉ။ ဢၼ်ၶူးသွၼ်ၶဝ်သွၼ်ပၼ်ၼႆႉ မၼ်းတေႁပ်ႉဢဝ်တႄႉတႄႉ။ ၵွပ်ႈပိူဝ်ႈယိူင်းဢၢၼ်းမီးတႄႉတႄႉၶႃႈ။ ယိူင်းဢၢၼ်းမီးၸိူင်ႉႁိုဝ် ၼႆႉ မီးတႄႉတႄႉၵေႃႈ မၼ်းတေႁဵတ်းႁိုဝ်ႁပ်ႉဢဝ် ႁပ်ႉဢဝ်တႄႉတႄႉ။ ပေႃးယိူင်းဢၢၼ်းမၼ်းမီးတေႃႇတႄႉၵူၺ်းၼႆ ၶူးသွၼ်ၶဝ်မႃးသွၼ်ပၼ်လၢႆပၢင်ၵေႃႈ မၼ်းတေႁပ်ႉဢဝ်တႄႉတႄႉႁႃႉ တေႁပ်ႉဢဝ်တႄႉတႄႉ ဢဝ်တေႃႇတႄႉႁႃႉ မၼ်းတေႁပ်ႉဢဝ်တေႃႇတႄႉၵူၺ်း။ ဢၼ်ႁဵတ်းတေႃႇတႄႉၼၼ်ႉတႄႉ ၸေႃးၸေႇၵေႃႈ ယိူင်းဢၢၼ်းမၼ်းပေႃးသုင်လႄႈ မၼ်းၵေႃႈဢမ်ႇသုင်လႆႈၶႃႈ။ ဢၼ်ၼႆႉၵေႃႈဝႃႈ ၶႂ်ႈၸဝ်ႈၶဝ်မီးယိူင်းဢၢၼ်း မၼ်ႈမၼ်ႈသုင်သုင် ၼႃႇ။ ဝႃႈႁဝ်းမီးၸႂ်ယိူင်းဢၢၼ်းဝႃႈ ၵဝ်ၶႂ်ႈၶိုၼ်းၸွႆႈထႅမ်ပိူၼ်ႈ ၵဝ်ၶႂ်ႈၶိုၼ်းၽိူမ်ႉၼႄပိူၼ်ႈၼႆ ဢၼ်ၼႆႉၼႆႉ မၼ်း ႁဝ်းႁူႉႁဝ်းမေႃမႃးၼႆႉ မၼ်းၸပ်းမၼ်ႈၼႂ်းၸႂ်ႁဝ်းၶႃႈ ၸပ်းမၼ်ႈၼႂ်းၸႂ်ႁဝ်းၵႄႈ။ ပေႃးႁဝ်းတူၺ်းလိၵ်ႈ ႁဝ်းတူၺ်းၵႂႃႇၸရိူဝ်ႇၸရႃႇ ႁဝ်းတူၺ်းတြႃး တူၺ်းၵႂႃႇၸရိူဝ်ႇၸရႃႇၼႆၵေႃႈ မၼ်းပေႃးၸပ်းမၼ်ႈၼႂ်းၸႂ်ႁဝ်းၶႃႈ။ မိူၼ်ၼင်ႇၶႃႈပႄႉ ၸဝ်ႈၶဝ်ႁူႉ ၸွင်ႇၸဝ်ႈၶဝ်ယၢမ်ႈထွမ်ႇတြႃး ၸဝ်ႈသြႃႇသုၶမ်း ယၢမ်ႈထွမ်ႇမၼ်းၼေႃႈ ၸွင်ႇပွင်ႇၸႂ်ဢႃႈ။ ႁဵတ်းသင်လႄႈ ၶႃႈပႄႉပဵၼ်ၵူၼ်းဢၼ်ႁေႃးတြႃးၼႆႉ ၶႃႈပႄႉမီးၵၢင်ၸႂ်တႄႉတႄႉ ၶႂ်ႈပဵၼ်ၵူၼ်းႁေႃးတြႃး ယိူင်းဢၢၼ်းၶႃႈပႄႉ ၼႂ်းမိူင်းတႆးၼႆႉ ၵေႃႈလႆႈၶတ်းၸႂ်ႁႂ်ႈပဵၼ်ၵူၼ်းႁေႃးတြႃးၸဝ်ႈၼိုင်ႈ ဝႃႈၸိူင်ႉၼႆ။ ၼႂ်းၸႂ်ၼႆႉ ၶႂ်ႈပဵၼ်တႄႉတႄႉဢေႃႈ၊ ၶႂ်ႈပဵၼ်တေႃႇတႄႉႁႃႉ တႄႉတႄႉဢႃႈ၊ ၼႆႉ ၶႂ်ႈပဵၼ်တႄႉတႄႉလႄႈ။ ပေႃးၶႃႈၵႂႃႇတူၺ်းလိၵ်ႈၼိုင်ႈႁူဝ်ၼိုင်ႈ ၵႂႃႇတူၺ်းဢပုမ်ႇၼိုင်ႈဢၼ် ၵႂႃႇတူၺ်းၸိူင်းၼိုင်ႈဢၼ် ၵႂႃႇတူၺ်းလိၵ်ႈထမ်းတြႃးၼိုင်ႈဢၼ် ဢၼ်ၼႆႉၶႅမ်ႉၵႅၼ်ႇၼႆ ၵေႃႈလႆႈႁေႃးၼႄ ပရိသတ်ႈဢၼ်ၼႆႉ ၵေႃႈလႆႈႁေႃးၼႄ ပီႈၼွင်ႉၵဝ်ၼႆႉ ၵေႃႈလႆႈႁေႃးၼႄ တပႄးၵဝ် တၵႃႇၵဝ်ၼႆႉၼႆႉ ၸႂ်ဢၼ်ၼႆႉဢွၵ်ႇမႃးႁႂ်ႈၵေႃႈ ဢၼ်ႁဝ်းတူၺ်းလိၵ်ႈႁဝ်းၼၼ်ႉ ႁဝ်းၶႅၼ်းတွင်းဝႆႉၵိုမ်းၵိုမ်း ႁဝ်းဢမ်ႇတွင်းၸရိူဝ်ႇၸရႃႇ ႁဝ်းတွင်းတႄႉတႄႉၼႃႇ။ ပေႃးႁဝ်းတွင်းတႄႉတႄႉၵေႃႈ ႁဝ်းၶိုၼ်းႁေႃးၼႄပိူၼ်ႈၵေႃႈ မၼ်းၵေႃႈပဵၼ်မႃးတြႃးတႄႉတႄႉဝႃႈဝႃႈၼၼ်ႉၼႃႇ။ ႁဝ်းလူဝ်ႇမီးယိူင်းဢၢၼ်းၼႃႇ ၸဝ်ႈၶဝ် လူဝ်ႇမီးသင်ၵေႃႈ ၼႆႉ လူဝ်ႇမီးယိူင်းဢၢၼ်းၼႃႇ။ မိူၼ်ၼင်ႇဝႃႈ မီးယိူင်းဢၢၼ်းၼႆႉ တႄႉတႄႉ မိူၼ်ၸိူင်ႉၼင်ႇ ဢုမ်လိၼ်ႁဝ်းဝႃႈလႄႈ ဢုမ်မၢင်ၶႃႈ ၸွင်ႇယၢမ်ႈႁၼ်ဢုမ်လိၼ် ဢၼ်ပိူၼ်ႈသႂ်ႇသင် သႂ်ႇၼမ်ႉၼေႃႈ၊ ၵမ်ႈၼမ်သႂ်ႇၼမ်ႉၼေႃႈ၊ သႂ်ႇသင်ၶႃႈၵေႃႈ ၵမ်ႈၼမ်ၼႆႉ ႁဝ်းႁၼ်ဢုမ်ၼမ်ႉ။ မိူဝ်ႈၵွၼ်ႇတႄႉၵေႃႈ ဢုမ်ၸိူဝ်းၼႆႉၵေႃႈ ပိူၼ်ႈသႂ်ႇပႃးၵိူဝ်ၸိူဝ်းၼႆႉၼေႃႈ၊ ပိူၼ်ႈသႂ်ႇ ပိူၼ်ႈႁဵတ်းတီႈ သႂ်ႇသင်သိင်ၵေႃႈ ပိူၼ်ႈသႂ်ႇ။ ၵမ်ႈၼမ်တႄႉ ႁဝ်းတေဝႃႈ ဢုမ်သႂ်ႇၼမ်ႉ ဢုမ်မၢင်ၶႃႈ။ ဢုမ်လိၼ်ၼႆႉ မၢႆၼိုင်ႈ သမ်ႉမႃးဝႆႉပႅတ်ႈ တီႈၾူၼ်တူၵ်း တီႈလႂ်။ ပေႃးၼႆ ပေႃးၾူၼ်တူၵ်းၼႆ ဢုမ်ၼႆႉ ၸွင်ႇတေၸၢင်ႈလႆႈၼမ်ႉၼႂ်းမၼ်း ဢမ်ႇလႆႈ။ ၵွပ်ႈပိူဝ်ႈသင်ၼႆ မၼ်းမီးတီႈၾူၼ်တူၵ်း မၼ်းၵေႃႈမီးၼႂ်းၸွၵ်းႁိုဝ် မၼ်းၵေႃႈမီးၼႂ်းႁူမ်ႈ မၼ်းၵေႃႈမီးၼႂ်းသိုင်ႇႁိုဝ်ၼႆ ၾူၼ်တူၵ်းယႂ်ႇတၢၼ်ႇႁိုဝ်ၵေႃႈယဝ်ႉ ၼႂ်းဢုမ်ၼႆႉ ၸွင်ႇၼမ်ႉတေၶဝ်ႈ ၶဝ်ႈ။ မၢႆသွင် ဢုမ်လုၵ်ႈၼိုင်ႈၼႆႉ သမ်ႉၵႂႃႇမီးၵၢင်ပၢင်ႇ တီႈၾူၼ်တူၵ်းယူႇ၊ ၵႂႃႇမီးတီႈၵၢင်ပၢင်ႇ၊ ၵႂႃႇမီးၵႃႈလႂ်၊ ၾူၼ်ၵေႃႈသမ်ႉႁင် ၾူၼ်ၵေႃႈတူၵ်းယူႇ။ ၵူၺ်းၵႃႈ ဢုမ်လုၵ်ႈၼႆႉ သမ်ႉငူပ်ႉဝႆႉ၊ သမ်ႉယင်ဝႆႉ။ ၾူၼ်တူၵ်းတၢၼ်ႇႁိုဝ်ၵေႃႈ ၸွင်ႇတေလႆႈၼမ်ႉ၊ လႆႈၼမ်ႉ။ ဢုမ်မၢႆသၢမ် ၵေႃႈမီးတီႈၵၢင်ပၢင်ႇ မီးတီႈၾူၼ်တူၵ်းသႂ်ႇယူႇ။ ၵူၺ်းၵႃႈ ဢုမ်ဢၼ်ၼႆႉၼႆႉ မၼ်းသမ်ႉဝၢႆႇပၢၵ်ႇမၼ်းၶိုၼ်ႈၽႃႉယူႇ၊ မၼ်းသမ်ႉႁူမ်ႇဝႆႉ ႁႅင်ႈဝႆႉ။ ၵွပ်ႈဝႃႈမၼ်းႁူမ်ႇဝႆႉၼႆ ၾူၼ်လႆႈတူၵ်းယူႇ၊ ၵူၺ်းၵႃႈ ၼမ်ႉၸွင်ႇၶဝ်ႈၼႂ်းမၼ်း၊ ၶဝ်ႈၼႂ်းမၼ်း။ ဢုမ်မၢႆၼိုင်ႈ မီးၼႂ်းႁိူၼ်း၊ ဢုမ်မၢႆသွင် ငူပ်ႉဝႆႉ၊ ဢုမ်မၢႆသၢမ် သမ်ႉႁူမ်ႇဝႆႉ။ ဢုမ်မၢႆသီႇ ၵႂႃႇဝႆႉၼႂ်းၵၢင်ပၢင်ႇ ၾူၼ်တူၵ်းမႃး မၼ်းၵေႃႈဝၢႆႇပၢၵ်ႇၶိုၼ်ႈၽႃႉယူႇ၊ ၾူၼ်တူၵ်းၵေႃႈ ၼမ်ႉၸွင်ႇၶဝ်ႈၼႂ်းမၼ်း၊ ၶဝ်ႈ။ ၵူၺ်းၵႃႈ ဢုမ်ၼႆႉ သမ်ႉတႅၵ်ႇဝႆႉ သမ်ႉပွင်ႇဝႆႉ၊ ၼမ်ႉၸွင်ႇၵိုတ်း၊ ၵိုတ်း။ ဢုမ်မၢႆႁႃႈတႄႉၵေႃႈ ၵႂႃႇတုင်းဝႆႉၼမ်ႉတိတ်းပၢင်ႇ၊ ၾူၼ်တူၵ်းမႃး ဢုမ်ၵေႃႈဢမ်ႇပွင်ႇ ဢမ်ႇတႅၵ်ႇ၊ ၾူၼ်တူၵ်းမႃးၼႆၵေႃႈ ၼမ်ႉၵေႃႈတူၵ်းသႂ်ႇၼႂ်းမၼ်း၊ ဢုမ်ဢၼ်မၢႆႁႃႈၼႆႉ ၸွင်ႇတေလႆႈၼမ်ႉ။ ပေႃးလႆႈၼမ်ႉၼႆၵေႃႈ ၵိၼ်ၵေႃႈလႆႈ ယႃၶေႃးႁႅင်ႈၵေႃႈလႆႈ ဢဝ်သုၵ်ႈၼႃႈၵေႃႈလႆႈ ဢဝ်သုၵ်ႈတိၼ်သုၵ်ႈမိုဝ်းၵေႃႈ ၸွင်ႇလႆႈ။ ပေႃးၸႂ်ႉလႆႈၼမ်ႉၼၼ်ႉၼႆ ပွင်ႇဝႃႈ မၼ်းမီးၽွၼ်းလီဢေႃႈ။ မီးသင်ၶႃႈ။ ဢၼ်ၼႆႉ ၸဝ်ႈၶဝ်ၸိူဝ်းၼႆႉၼႆႉ ယႃႇမႃးၽႅဝ်တီႈပၢင်ၽိုၵ်းၽွၼ်ႉၼႆႉၼႆႉ ပိူၼ်ႈသူင်ႇဢုမ်မႃး ၸဝ်ႈၶဝ်ၼႆႉပဵၼ်ဢုမ် သူင်ႇၵႂႃႇတီႈတၢင်းယၢၼ်းလႄႈ သူင်ႇၵႂႃႇတီႈလွႆလွမ်ႉလႄႈၼႆႉ ဢုမ်ၸဝ်ႈၶဝ်ၽႅဝ်မႃး ၵႃႈတီႈၽူၼ်ပိင်ႇၺႃႇတူၵ်းဢၼ်ၼႆႉ မဵတ်ႉၽူၼ်ပိင်ႇၺႃႇၼႆႉ တူၵ်းပၼ်ၵူႈဝၼ်းၼႃႇ ၸွင်ႇၸႂ်ႈ။ သူင်ႇမႃးပၼ်ဢႃႈ ဝႆႉၼႂ်းၸွၵ်း ယဝ်ႉၵေႃႈ ယႃႇပေငူပ်ႉဝႆႉဢုမ်ၼႆႉ ယႃႇပေႁႅင်ႈဝႆႉ။ ပေႃးဢမ်ႇၵႂႃႇတီႈပၢင်ၽိုၵ်းၽွၼ်ႉ ႁဝ်းၵေႃႈယူႇပႅတ်ႈတၢင်ႇတီႈၼႆႉ ပွင်ႇဝႃႈမိူၼ်ဢုမ်ဢၼ်ငူပ်ႉဝႆႉ။ သမ်ႉၵႂႃႇတီႈၼႂ်းပၢင်ၽိုၵ်းၽွၼ်ႉလူး သမ်ႉပႃးၸႂ်ၶႂ်ႈႁူႉၶႂ်ႈႁဵၼ်း ၵဝ်တေဢမ်ႇလိူဝ်လႆႈသြႃႇၶဝ်သူင်ႇမႃးမႃး ၵဝ်မႃးၵႂႃႇမႃး ဢမ်ႇလိူဝ်လႆႈဢူႈမႄႈၶဝ်ၸႂ်ႉမႃးလႄႈ ၵဝ်မႃး ၸူးၸႂ်ၵဝ်တေဢမ်ႇၶႂ်ႈမႃးဢိတ်း။ မေႃသွၼ်ၵေႃႉၼႆႉမႃးသွၼ် ၵဝ်ဢမ်ႇၶဝ်ႈၸႂ်ႁႂ်ႈပႅၵ်ႇ ႁႂ်ႈၵဵင်ႈလၢတ်ႈ ၵဝ်ဢမ်ႇမႅၼ်ႈတပ်းၵဝ် ဝႃႈၼႆၼႆႉ ၸဝ်ႈၶဝ်ဢိုတ်းၽႃႈဝႆႉ ဢိုတ်းၽႃႈႁူမ်ႇဢုမ်ဝႆႉၼၼ်ႉ ႁႅင်ႈဝႆႉ။ ပေႃးၼႆ ၼမ်ႉပိင်ႇၺႃႇ ၸွင်ႇတေလႆၶဝ်ႈၼႂ်းမၼ်း ဢမ်ႇၶဝ်ႈ ဢမ်ႇၶဝ်ႈ။ ၵမ်းၼႆႉ ၸဝ်ႈၶဝ် ပုၺ်ႇဝႆႉဢႃႈ ဢုမ်ၶဝ်ၼႆႉ မၼ်းသမ်ႉပွင်ႇဝႆႉ မၼ်းၼၼ်ႉ မၼ်းသမ်ႉတႅၵ်ႇၸတ်းဝႆႉၼႆ မိူဝ်ႈသွၼ်တႄႉၵေႃႈ တွင်းဢဝ်ႁိုင်မႃးၵေႃႈ သမ်ႉၶိုၼ်းၼမ်ႉၸိုမ်းႁူဝ်ပႅတ်ႈၼႆၵေႃႈ ဢမ်ႇလႆႈႁၢင်ႈမိူဝ်း ၼႆၵေႃႈ ဢမ်ႇထုၵ်ႇၵေႃႈ ၸွင်ႇတေထုၵ်ႇ။ တႄႉ ဢုမ်ႁဝ်းၵေႃႈ ယႃႇပေႁႂ်ႈပွင်ႇ ယႃႇပေႁႂ်ႈတႅၵ်ႇ ႁႂ်ႈပဵၼ်ဢုမ်မၢႆႁႃႈ။ ဢုမ်မၢႆလႂ်ၶႃႈ။ ဢုမ်မၢႆႁႃႈၼႆႉ တႅၵ်ႇၵေႃႈမၼ်းတႅၵ်ႇ ပွင်ႇၵေႃႈမၼ်းပွင်ႇ တုင်းၵေႃႈမၼ်းတုင်းၼမ်ႉၽူၼ်ၼႆႉ ၽႃႁူမ်ႇၵေႃႈမၼ်းႁူမ်ႇဝႆႉ ဢၼ်ၼႆႉဢႃႈ မၼ်းတေလႆႈၼမ်ႉဢႃႈ။ ဢၼ်ၼႆႉ ၸဝ်ႈၶဝ်တႅပ်းတၢင်းၵူၺ်း ၸဝ်ႈၶဝ်ၼၼ်ႉၵေႃႈ ဢုမ်ႁႃႈဢၼ်ၼႆႉ ၸဝ်ႈၶဝ်ၶႂ်ႈပဵၼ်မၢႆသင်ၶႃႈ။ ၼႂ်းဢုမ်ႁႃႈလုၵ်ႈၼႆႉ ၸဝ်ႈၶဝ်ဢၢၼ်းပဵၼ်မၢႆသင်ၶႃႈ။ ၼႂ်းဢုမ်ႁႃႈလုၵ်ႈၼႆႉ ၸဝ်ႈၶဝ်ၶႂ်ႈပဵၼ်မၢႆလႂ်ၶႃႈ။ ၸွင်ႇတေပဵၼ်ယူႇတႄႉတႄႉႁႃႉ။ ၶတ်းၸႂ်မၼ်းပဵၼ်ၶႃႈၼႃႈ။ ႁဵတ်းသင်ၶႃႈ ပေႃးဝႃႈႁႂ်ႈၸဝ်ႈၶဝ်မီးယိူင်းဢၢၼ်း ၶတ်းၸႂ်မၼ်းပဵၼ်ၼႆ ၵူၼ်းတၢင်းလင်ၼႆႉ မွင်းပႂ်ႉၸဝ်ႈၶဝ်ဢႃႈ။ ၽႂ်မွင်းပႂ်ႉ။ သြႃႇသမႃးၸဝ်ႈၶဝ်ၼႆႉ မွင်းပႂ်ႉၸဝ်ႈၶဝ်ဢႃႈ။ ႁဝ်းလႆႈဢႃႇယုယႂ်ႇယဝ်ႉ ႁဝ်းလႆႈထဝ်ႈယဝ်ႉ တၢင်းႁူႉၼႆႉ ဢမ်ႇၶိုတ်းၸဝ်ႈသၢင်ႇဢွၼ်ႇၸိူဝ်းၼႆႉ ဢမ်ႇၶိုတ်းၸဝ်ႈၶဝ်ပၢၼ်မႂ်ႇၼႆႉ မွင်းၶဝ်ၼႆႉ ၶဝ်ၵေႃႈၶိုၼ်ႈပၢင်ၽိုၵ်းၽွၼ်ႉမႃး ၶဝ်တေၵတ်ႉၶႅၼ်ႇမႃးၵႂႃႇၼႆႉ သြႃႇသမႃးၸဝ်ႈၶဝ်ၼႆႉ ယုမ်ႇဝႃႈ ၸဝ်ႈၶဝ်ၼႆႉ တေၶႅၼ်ႇမႃးႁဵတ်းၵဝ်ႇၼႆႉ ၶဝ်တိုၼ်းမၼ်ႈၸႂ်ဝႃႈ တပႄးႁဝ်းတႄႉတႄႉ ပေႃးၵႂႃႇၶိုၼ်ႈပၢင်ၽိုၵ်းၽွၼ်ႉမႃးတႄႉတႄႉ တိုၼ်းတေၵျႃႉမႃးလိူဝ်ၵဝ်ႇ ၶဝ်တိုၼ်းယုမ်ႇဢၼ်ၼႆႉၶႃႈ။ ၶႃႈႁတ်းလပ်ႉလွင်းဢၼ်ၼႆႉ ၸဝ်ႈသြႃႇၸဝ်ႈၶဝ် ပေႃႈမႄႈၸဝ်ႈၶဝ် ပီႈၼွင်ႉၸဝ်ႈၶဝ် တႆးၵေႃႉၸဝ်ႈၶဝ်ၼႆႉ ယုမ်ႇဝႃႈ ၸဝ်ႈၶဝ်ၼႆႉ ၵႂႃႇၶိုၼ်ႈပၢင်ၽိုၵ်းၽွၼ်ႉမႃးၼႆႉ တေၵျႃႉလိူဝ်သေဢွၼ်တၢင်းသေၶဝ် ၶဝ်တိုၼ်းယုမ်ႇယမ်ၸိူင်ႉၼႆၶႃႈ။ ၸွင်ႇဢၢပ်ႈယုမ်ႇဝႃႈ ယုမ်ႇႁူဝ်ပၢၵ်ႇတဵမ်မႃးၼႆႉ ၼေႃႈ ပိူၼ်ႈယုမ်ႇၸဝ်ႈၶဝ်ၵူႈပႃးၼႆႉ ယုမ်ႇၸဝ်ႈၶဝ်တေမိူဝ်းၶတ်းၸႂ် ပိူၼ်ႈယုမ်ႇႁဝ်းဝႆႉၸိူင်ႉၼႆလႄႈ သင်ဝႃႈႁဝ်းသမ်ႉမႃးႁဵၼ်းဢဝ်တေႃႇတႄႉၵူၺ်းၼႆတႄႉ မၼ်းၵိုင်ႇတင်းသြႃႇႁဝ်းမွင်း မၼ်းၵိုင်ႇတင်းၵူၼ်းတၢင်းၽၢႆႇလင်မွင်းသေ ၸွင်ႇတေၵိုင်ႇၶႃႈ။ ၼင်ႇႁိုဝ်ပိူၼ်ႈ ၼင်ႇႁိုဝ်ၶဝ် ႁႂ်ႈပေႃးၵိုင်ႇၶဝ်မွင်းၼၼ်ႉၼႆ မီးတီႈၸဝ်ႈၶဝ်ၶတ်းၸႂ်ဢႃႈ။ မီးတီႈၽႂ်။ မီးတီႈၸဝ်ႈၶဝ်ၶတ်းၸႂ်ဢႃႈ။ ပေႃးႁဝ်းၶတ်းၸႂ် ႁဝ်းဝႆႉယိူင်းဢၢၼ်း ဢမ်ႇၶၢၼ်ႉဢမ်ႇဢိူၼ် ၼေႃႈ ယိူၼ်ႉၵၼ်ႈၶၼ်ႇတီႇ ပႃႇရမီႇၶိုၼ်ႈငၵ်းႁေ ဢမ်ႇၶၢၼ်ႉဢမ်ႇဢိူၼ် ပိူၼ်ႈမိူၼ်ႁဝ်းမိူၼ်ၼၼ်လႆႈၵႂႃႇၼႆ ႁဝ်းဝႆႉၸႂ်ၸိူင်ႉၼႆ ႁဝ်းမႃးႁဵၼ်းၸွမ်းၵၼ် ႁဝ်းမႃးႁဵၼ်းပၢင်ၽိုၵ်းၽွၼ်ႉၸွမ်းၵၼ်ၼႆ ၸဝ်ႈၶူးလူင်ၵေႃႈဝႃႈ ဢမ်ႇၸႂ်ႈဝႃႈႁႂ်ႈၸဝ်ႈၶဝ်မႃးၶေႉၵၼ် တႃႇတေမႃးၶေႉၶဵင်ႇၵၼ် ဢမ်ႇၸႂ်ႈၶႃႈ။ တႃႇႁႂ်ႈၸဝ်ႈၶဝ်မႃးႁူမ်ႈၵၼ်ၼၼ်ႉၼႆႉ တႃႇႁူမ်ႈမိုဝ်းၵၼ်ၶႃႈ။ တႃႇႁဵတ်းသင်ၵၼ်။ တႃႇမႃးႁူမ်ႈမိုဝ်းၵၼ်ၼေႃႈ။ ႁဝ်းၸုမ်းၼၼ်ႉၸုမ်းၼႆႉၼႆၵေႃႈ ၽွတ်ႈပဵၼ်ၸုမ်းၼႆၵေႃႈ ၸႂ်ႉႁဵတ်းၼၼ် ပွင်ႇဝႃႈ ၶေႉၵၼ်ႁႂ်ႈလႆႈမၢႆၼိုင်ႈမၢႆသွင် ဢၼ်ၼၼ်ႉၼႆႉ မၼ်းမီးတီႈပွင်ႇၼၵ်း။ ၵူၼ်းဢၼ်ၶေႉၵၼ်ၼၼ်ႉၼႆႉ မၼ်းပေႉၵွင်သုမ်းၵူၺ်း ၸွင်ႇၸႂ်ႈ။ မၼ်းပေႉၵႂႃႇၵေႃႈ ပေႃးၶေႉၵၼ်ၼႆ မၼ်းပေႉၵႂႃႇၼႆသေတႃႉၵေႃႈ မၼ်းသမ်ႉသုမ်းၽၢႆႇၼိုင်ႈ။ ဢၼ်ၵေႃႉဢၼ်သုမ်းမၼ်းၼၼ်ႉၼႆႉ ပေႃးၶႂ်ႈႁၢၼ်ႉၸႂ်ၼိူဝ်မၼ်းၵေႃႈပဵၼ် မၼ်းၵေႃႈသုမ်းတႄႉၵေႃႈၼႃႇ။ ၵဵၼ်လႄႈဝႃႈ ယႃႇပေၶေႉၵၼ် ႁဝ်းလူဝ်ႇၸွႆႈၵၼ်။ ပေႃးၼၼ် ၸုမ်းၼၼ်ႉပေႉၵႂႃႇ ႁဝ်းတေလႆႈလႃႇ ႁဝ်းလူဝ်ႇႁူမ်ၸူမ်းၸွမ်းတၢင်းၶတ်းၸႂ်ၶဝ်ဢႃႈ။ တေလႆႈႁႅင်းၸွမ်းတၢင်းၶတ်းၸႂ်ၶဝ်ၸဝ်ႈ။ ႁဝ်းတေလႆႈမၵ်းမၼ်ႈပၼ်ၼၼ်ႉၶႃႈၼႃႇ။ ဢေႃႈ ၶဝ်ၵိုင်ႇတၢင်းၶတ်းၸႂ်တႄႉလႄႈၼၼ်ႉ ၶဝ်ၼၼ်ႉ တွပ်ႇလႆႈၵႂႃႇ ႁဵတ်းလႆႈၵႂႃႇၼႆႉ လီပၼ်ၼမ်ႉႁႅင်း ပၼ်ႁႅင်းၸႂ်ၶဝ်ၼၼ်ႉ ႁဝ်းၵေႃႈလူဝ်ႇလႆႈၶတ်းၸႂ်ၸိူင်ႉၶဝ်ၼႆႉ ႁဝ်းလူဝ်ႇၶႄႉၵၼ်ၼႆႉ ဢမ်ႇၸႂ်ႈ ႁဝ်းလူဝ်ႇမေႃၸူမ်းၸွမ်းၵၼ်ၼႆႉ ယွင်ႈယေႃးၵၼ်ၼႆႉ ပဵၼ်ပၢၼ်မႂ်ႇၼႆႉ ႁဝ်းလူဝ်ႇႁဵတ်းၸိူင်ႉၼႆၼေႃႈ။ ပေႃးမေႃၸူမ်းၸွမ်းၵၼ်ၼႆၵေႃႈ ၵႂၢမ်းႁဝ်းမီးၶွင်ၶႃႈၼႃႇ ႁဝ်းလူဝ်ႇယုၵ်ႉယွင်ႈၵၼ်ၶိုၼ်ႈၵၼ်တီႈလဵဝ်ၼႆႉ လူဝ်ႇႁဵတ်းၶိုၼ်ႈ ဝႃႈၸွမ်းၵၼ် ႁဝ်းယွင်ႈပိူၼ်ႈၶိုၼ်ႈ ႁဝ်းၵေႃႈၶိုၼ်ႈ ၸိုၼ်ႈသႂ်ၵျႃႉၼႂ်းၼွၵ်ႈ ႁဝ်းယွင်ႈပိူၼ်ႈၶိုၼ်ႈ ႁဝ်းၵေႃႈၶိုၼ်ႈ ၸိုၼ်ႈသႂ်ၵျႃႉၼႂ်းၼွၵ်ႈ ဝႃႈတူၺ်းသၢမ်ပွၵ်ႈ။ ပေႃးႁဝ်းယုၵ်ႉယွင်ႈပိူၼ်ႈၶိုၼ်ႈၼႆ ၵုင်ႇမုၼ်ႁဝ်းၵေႃႈၶိုၼ်ႈ ၸွင်ႇၸႂ်ႈ။ ၸရိတ်ႉတလီႁဝ်းၵေႃႈၶိုၼ်ႈ ႁဝ်းမေႃယုၵ်ႉယွင်ႈပိူၼ်ႈၼႆ ၸွင်ႇၸႂ်ႈ။ ႁဝ်းယွင်ႈပိူၼ်ႈၶိုၼ်ႈ ႁဝ်းၵေႃႈၶိုၼ်ႈ ၸိုၼ်ႈသႂ်ၵျႃႉၼႂ်းၼွၵ်ႈၼႆ ၸႂ်ႁဝ်းၵေႃႈ မၼ်းသၢင်ႈလၢင်ႉဢႃႈ မၼ်းမီးတၢင်းၽိတ်းတီႈၸႂ်ႁဝ်း။ ဢေႃႈ ၸဝ်ႈဢွၼ်ႇပႃးၼၼ်ႉ မၼ်းၵတ်ႉၶႅၼ်ႇၵႂႃႇလူး ယုၵ်ႉယွင်ႈပၼ်မၼ်း ၵိုင်ႇတၢင်းမၼ်းဢူႈၼၼ်ႉ ႁဝ်းလူဝ်ႇတူၺ်းၸွမ်း မၼ်းၼွၼ်းဝၼ်းၼႆလႄႈ မၼ်းၵတ်ႉၶႅၼ်ႇၼႆ မၼ်းပဵၼ်လႆႈ ၸင်ႇလႆႈပဵၼ်လႆႈ။ မၼ်းၶတ်းၸႂ်ၼၼ်ႉ မိူဝ်ႈႁဝ်းႁဵတ်းၼၼ်ႉ မၼ်းႁဵတ်း မိူဝ်ႈႁဝ်းၶိုၼ်ႈပၢင်သွၼ်ၼႃႇ မၼ်းထွမ်ႇတႄႉထွမ်ႇဝႃႈ လီယွင်ႈယွင်ႈႁေ မၼ်းလႆႈၵႂႃႇမၢႆၼိုင်ႈၼႆ ႁဝ်းယွင်ႈပိူၼ်ႈၶိုၼ်ႈ ပဵၼ် ႁဝ်းၵေႃႈၶိုၼ်ႈ ၸိုၼ်ႈသႂ်ၵျႃႉၼႂ်းၼွၵ်ႈ ႁဝ်းၸူမ်းၸွမ်းပိူၼ်ႈၼႆ မုတိတႃႇၸွမ်းၼႆၼႆ ၸႂ်မုတိတႃႇၼႆၼႆ ပဵၼ်ၸႂ်ၵုသူဝ်ႇႁႃႉ ၸႂ်ဢၵုသူဝ်ႇႁႃႉ။ ပဵၼ်ၸႂ်ၵုသူဝ်ႇ ႁဝ်းမေႃၸူမ်းၸွမ်းပိူၼ်ႈၼႆ ပဵၼ်ၸႂ်ၵုသူဝ်ႇ။ ပတိတႃႇၼ ပတႃႇၼုမေႃးတၼႃႇ မုတိတႃႇၼႆ မၼ်းပဵၼ်ၸႂ်ၵုသူဝ်ႇဢႃႈ။ ပေႃးႁဝ်းသမ်ႉမေႃဝႆႉၸႂ်ၵုသူဝ်ႇႁေ ဢီႈၶွင်ဢီႈၼင်မၼ်း လႆႈၸိူင်ႉၼၼ်ၵေႃႈ ႁၢင်ႈဢၼ်ၼႆတႄႉ ၼႆႉပဵၼ်ၸႂ် ဢိသႃႇမိသိရိယၼႆႉ ၸႂ်သူၺ်ႇၼႆႉ မၼ်းပဵၼ်ၸႂ်ၵုသူဝ်ႇ ဢၵုသူဝ်ႇဢႃႈ။ ယူႇလၢႆလၢႆၼႆႉ ႁဝ်းမႃးဢဝ်ဢၵုသူဝ်ႇမႃးဝၢၼ်ႇၼႂ်းႁူဝ်ၸႂ်ႁဝ်းၼႆႉ ၸႂ်ႁဝ်းသမ်ႉၸွင်ႇတေပျေႃႇ။ ဢမ်ႇပျေႃႇ။ ပေႃးႁၼ်ငိၼ်းၸိုဝ်ႈၵေႃႈ ၸႂ်ဢမ်ႇပျေႃႇ၊ ႁၼ်ၼႃႈၵေႃႈ ၸႂ်ဢမ်ႇပျေႃႇ၊ ငိၼ်းၸိုဝ်ႈဝဵင်းမၼ်းၵေႃႈ မႃးၸူၵ်ႈသႂ်ႇႁူဝ်ၸႂ်ႁဝ်းၼႆႉဢႃႈ။ ႁဝ်းယႃႇပေၵႂႃႇသူၺ်ႇမၼ်း။ ဢေႃႈ လူဝ်ႇယွင်ႈယေႃးမၼ်းၼႃႇ၊ ႁဝ်းလူဝ်ႇမေႃၸူမ်းၸွမ်းၶဝ်ဢႃႈ။ လူဝ်ႇမေႃယၢင်ႇၸွမ်း၊ ႁဝ်းလူဝ်ႇမေႃၸူမ်းၸွမ်းၵၼ်ၼႃႇ။ ႁဝ်းယွင်ႈပိူၼ်ႈၶိုၼ်ႈ ႁဝ်းၵေႃႈၶိုၼ်ႈ ၸိုၼ်ႈသႂ်ၵျႃႉၼႂ်းၼွၵ်ႈၼႆႉ ႁဝ်းတဵၵ်း ဝႃႈၸွမ်းၶႃႈ၊ ႁဝ်းတဵၵ်းပိူၼ်ႈလူင်း ႁဝ်းၵေႃႈလူင်း သူင်းတၢႆဢမ်ႇၶိုၼ်းငွၵ်ႈ။ ႁဝ်းတဵၵ်းပိူၼ်ႈလူင်း ႁဝ်းၵေႃႈလူင်း သူင်းတၢႆဢမ်ႇၶိုၼ်းငွၵ်ႈ။ ဝႃႈတီႈသၢမ်ပွၵ်ႈဢႃႈ။ ႁဝ်းတဵၵ်းပိူၼ်ႈလူင်း ႁဝ်းၵေႃႈလူင်း သူင်းတၢႆဢမ်ႇၶိုၼ်း။ ႁဝ်းတဵၵ်းပိူၼ်ႈလူင်း ႁဝ်းၵေႃႈလူင်း သူင်းတၢႆဢမ်ႇၶိုၼ်းငွၵ်ႈ။ ႁဝ်းတဵၵ်းပိူၼ်ႈလူင်း သူင်းတၢႆဢမ်ႇၶိုၼ်းငွၵ်ႈ။ ပေႃးၵႂႃႇၶႂ်ႈပိူၼ်ႈလူင်းဢၼ်ၼၼ်ႉ ႁဝ်းၵေႃႈဢမ်ႇၶိုၼ်ႈလႆႈ။ ႁဝ်းတဵၵ်းပိူၼ်ႈလူင်းၼႆႉ ပိူၼ်ႈလူင်းဢမ်ႇလူင်းတႄႉ ဢမ်ႇႁူႉ၊ ႁဝ်းတႄႉလူင်းဢႃႈ၊ ထၢတ်ႈၸႂ်ႁဝ်းၼႆႉ တူၵ်းတႅမ်ႇမႃးလႄႈ ၸွင်ႇၸႂ်ႈ။ ဢၼ်ၼႆႉပဵၼ်ၸေႇတၼႃႇႁဝ်းၼႆႉ တူၵ်းတႅမ်ႇၼႆႉ ပေႃးဝႃႈႁဝ်းၵေႃႈ ဢမ်ႇၸႂ်ႈဝႃႈၸၢတ်ႈၼႆႉၵေႃႈ ၵူႈၸၢတ်ႈၵူႈပၢၼ် မၼ်းၵေႃႈတူၵ်းတႅမ်ႇၼႃႇ။ ႁဝ်းတဵၵ်းပိူၼ်ႈလူင်း ႁဝ်းၵေႃႈလူင်း သူင်းတၢႆဢမ်ႇၶိုၼ်းငွၵ်ႈ ဢၼ်ၼၼ်ႉၼႃႇ။ ပေႃးမေႃႁူမ်ၸူမ်းၸွမ်းပိူၼ်ႈတႄႉ ဢၼ်ၼႆႉပဵၼ်ၸႂ်လီ တေဢွၼ်ၵၼ် ၸုင်ၵၼ်ၶိုၼ်ႈယႂ်ႇမႂ်ႇသုင် ႁဝ်းလူဝ်ႇပွင်ႇၸႂ်ၵၼ်ၸိူင်ႉၼႆ။ ၸင်ႇဝႃႈ ၼႆႉ သြႃႇသမႃးၵေႃႈ မုင်ႈမွင်းၸဝ်ႈၶဝ်၊ ပီႈၼွင်ႉတၢင်းလင်ၵေႃႈ မုင်ႈမွင်းၸဝ်ႈၶဝ်၊ ၸဝ်ႈၶႃႈပေႇၶဝ် ၸဝ်ႈသိၼ်ထမ်းဝုၼ်းၸုမ်ႉၶဝ် ၸဝ်ႈၶူးလူင်ၶဝ် ၸဝ်ႈသြႃႇၶဝ် ၸိူဝ်းၼႆႉၵေႃႈ မုင်ႈမွင်းၸဝ်ႈၶဝ်ဢၼ်ၼႆႉ ၸႂ်ယႂ်ႇၸိူဝ်းၸဝ်ႈၶဝ်ၼႆႉ ဢေႃႈ ၶဝ်ၸဝ်ႈၸိူဝ်းၼႆႉ တေမႃး ပုတ်ႈႁၢင်ႈတၢင်မိုဝ်းႁဝ်းၵႂႃႇမိူဝ်းၼႃႈၼႆ ၸင်ႇဝႃႈ ၶၢမ်ႇယၢပ်ႇၶၢမ်ႇယဵၼ်ၼႆႉ ႁဵတ်းမႃးပၼ် လၵ်းသုတ်ႇမႂ်ႇ ႁွင်ႉပၼ်မေႃသွၼ် ႁဝ်းလူဝ်ႇမေႃၼပ်ႉယမ်မေႃသွၼ်ၶဝ် ၶဝ်မႃးသွၼ်ပၼ်ၸဝ်ႈၶဝ်ၼႆႉ တႃႇၶဝ်လႆႈမႃးသွၼ် ၼိုင်ႈၶိင်ႇၼိုင်ႈၶၢဝ်းၼႆႉၼႃႇ ဢူဝ်ႈ ၶဝ်လႆႈတူၺ်း ၶဝ်မႃးသွၼ်ပၼ်ၸဝ်ႈၶဝ်လိၵ်ႈ 1 မွင်းၼႆႉ တီႈဢဵင်ၶဝ်လႆႈတူၺ်းလိၵ်ႈမႃး ဢမ်ႇတႅမ်ႇ 3 မွင်း ဢမ်ႇတႅမ်ႇ 3 ဝၼ်း ၶဝ်လႆႈတူၺ်းမႃးထၢၼ်ႈတၢင်း ၵေႃႈလႆႈထိုင်မိူဝ်းသွၼ်ပၼ်ၸဝ်ႈသၢင်ႇဢေႃႈ ၵေႃႈလႆႈထိုင် ဢဝ်ဢၼ်လႂ်လၢတ်ႈဢေႃႈ ဢဝ်ဢၼ်လႂ်သွၼ်ဢေႃႈၼႆ ၶဝ်လႆႈႁၢင်ႈႁႅၼ်းမႃး တေလႆႈဝႃႈ ႁႂ်ႈမႃးပုင်သွၼ်ပၼ်ၸဝ်ႈၶဝ် တႃႇၽူၼ်ပိင်ႇၺႃႇ တေမႃးတူၵ်းဢၼ်ဝႃႈၼၼ်ႉ မၼ်းတူၵ်းလႆႈၵူႈတီႈၶႃႈဝႃႈ ၽူၼ်ပိင်ႇၺႃႇၼႆႉ မိူၼ်ၸိူင်ႉၽႃႉၽူၼ်ၸိူင်ႉၼႆ ၶႂ်ႈတူၵ်းၵႃႈလႂ်တူၵ်းလႆႈဢႃႈ။ ၽူၼ်သိင်းၽူၼ်ပိင်ႇၺႃႇၼႆႉ ၼေႃႈ ႁဝ်းတူၺ်းၾူၼ်ၸိူဝ်းၼႆႉတူၵ်းၼႆႉ မၼ်းပူၼ်ႉ 2 ဝၼ်း 3 ဝၼ်း မၼ်းႁိူတ်ႇဢႃႈ ၸွင်ႇၸႂ်ႈ။ တူၵ်း 7 ဝၼ်းၼႆႉ မၼ်းႁိူတ်ႇဢႃႈ မၼ်းတူၵ်းလႆႈထႅင်ႈဢႃႈ မၼ်းလႃႈလီႈတူၵ်းႁိုင်။ ၵူၺ်းၵႃႈ ၾူၼ်ပိင်ႇၺႃႇၼႆႉ တူၵ်းႁိုင်ဢႃႈ။ တူၵ်းပၼ်ၵႃႈၼႆႉၼႆႉ တီႈလွႆလွမ်ႉၼႆႉ တူၵ်း 45 ဝၼ်းဢႃႈၼႆႉ။ လၢႆဝၼ်းၶႃႈ။ 45 ဝၼ်း ပေႃးၸဝ်ႈၶဝ်တုင်းဢဝ်လႆႈၼႆတႄႉ ႁႃတီႈဝႃႈဢမ်ႇမီးဢႃႈ။ ပႆၼႃႈၽႃႈ ပႆဢင်းၵိတ်ႉႁႃႉ လိၵ်ႈမၢၼ်ႈႁႃႉ လွင်ႈၵပ်းသိုပ်ႇၵူၼ်းႁႃႉ ၸိူဝ်းၼႆႉ ႁဝ်းတေလႆႈမေႃၵႂႃႇ။ ၸဝ်ႈၶဝ်မႃးၵႃႈၼႆႉ ဢမ်ႇၸႂ်ႈဝႃႈ တႃႇသွၼ်ပိင်ႇၺႃႇၼႂ်းပပ်ႉမဵဝ်းလဵဝ်ၵူၺ်း ဢမ်ႇၸႂ်ႈ။ ပိင်ႇၺႃႇၸွမ်းႁိမ်းႁွမ်းမႃးၵေႃႈ လူဝ်ႇမေႃဢဝ် ၼေႃႈ လူဝ်ႇမေႃဢဝ် လူဝ်ႇမေႃႁဵတ်း တူၺ်းၵႂႃႇ ဢေႃႈ ပိူၼ်ႈႁဵတ်းႁိုဝ်ႁဵတ်း ႁဝ်းၵေႃႈႁဵတ်းပဵၼ်လႆႈလူး မွၵ်ႈတႃႇၼႆႉၵူၺ်းၼႆ ႁဝ်းလူဝ်ႇပေႉၸႂ်ႁဝ်း ဢေႃႈ တီႈႁဝ်းၼႆႉ ၵႄႈၼႆ ႁဝ်းလူဝ်ႇႁဵတ်းလႆႈ ႁႂ်ႈပဵၼ်လႆႈႁဵတ်းၼႆၼႆ ႁဝ်းလူဝ်ႇမေႃပွင်ႇၸႂ်ႁေ လူဝ်ႇႁႂ်ႈမီးၸႂ်ၶႂ်ႈၶိုၼ်ႈယႂ်ႇ။ ပေႃးဢမ်ႇမီးၸႂ်ၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆၵေႃႈ ၵူၼ်းႁဝ်းၵေႃႈ မၼ်းၶိုၼ်ႈယႂ်ႇမႂ်ႇသုင်လႆႈ။ ၵူၼ်းၸိူဝ်းဢၼ်ၶိုၼ်ႈယႂ်ႇမႂ်ႇသုင်ၼႆၼၼ်ႉ ႁဵတ်းသင်လႃႇ ၵွပ်ႈပိူဝ်ႈၶဝ်မီးယိူင်းဢၢၼ်းသုင်။ ၸိူဝ်းၸဝ်ႈၶဝ် ပေႃးမီးယိူင်းဢၢၼ်းသုင်ၼႆတႄႉ ပဵၼ်ၼင်ႇယိူင်းဢၢၼ်းႁဝ်းမီးၼၼ်ႉ ႁဝ်းၵေႃႈတေပႆၸွမ်း ၼိူဝ်သဵၼ်ႈတၢင်းယိူင်းဢၢၼ်းႁဝ်းၼႆတႄႉၵေႃႈ ႁဝ်းလူဝ်ႇၶတ်းၸႂ်ၵႂႃႇၵူၺ်း။ တႃႇတေထိုင်တီႈယွတ်ႈ တႃႇတေႁွတ်ႈတီႈပၢႆၼၼ်ႉ ၸိူင်ႉၼင်ႇၽြႃးပဵၼ်ၸဝ်ႈၵေႃႈႁေႃးမႃး ႁဝ်းတေလႆႈယိပ်းၵမ်မၼ်ႈမၼ်ႈပၼ်ႇၵႅၼ်ႇၵႅၼ်ႇၼႆႉ ၶေႃႈလဵဝ်ၵူၺ်းၶႃႈ ဢမ်ႇပေႃးလူဝ်ႇယိပ်းၼမ် လၢႆၶေႃႈၶႃႈ။ ၶေႃႈလဵဝ်ၵူၺ်း။ ၵႂၢမ်းပႃႇလိတႄႉၵေႃႈဝႃႈ ၶၼ်ႇတီႇၼႆဢေႃႈ။ ၵႂၢမ်းပႃႇလိဝႃႈႁိုဝ်ၶႃႈ။ ၶၼ်ႇတီႇ ၶၼ်ႇတီႇ ပရမံ တပေႃးတိ တိၵ်ႉၶႃႇ။ ဢေႃႈ လွင်ႈတိုဝ်းၵမ် လွင်ႈၶၼ်ႇတီႇၼႆႉ မၼ်းပဵၼ်တၢင်းတိုဝ်းၵမ် ဢၼ်ထွတ်ႈမျၢတ်ႈဢေႃႈၼႆ ၽြႃးပဵၼ်ၸဝ်ႈဝႃႈၸိူင်ႉၼႆ။ ၸဝ်ႈၶဝ်တေမႃးယူႇ 45 ဝၼ်းၼႆႉ ပေႃးဢမ်ႇမီးလွင်ႈယိူၼ်ႉၵၼ်ႈၶၼ်ႇတီႇၼႆ 45 ဝၼ်း ဢမ်ႇယူႇလႆႈ ၸွင်ႇတေလႆႈ။ ပေႃးၸဝ်ႈၶဝ်မီးၶၼ်ႇတီႇ 45 ဝၼ်းၼႆၵေႃႈ ယူႇလႆႈၵႂႃႇ။ တႃႇတေၶိုၼ်ႈႁွင်ႈႁဵၼ်း 1 ဝၼ်း 1 ဝၼ်း ႁႂ်ႈယဝ်ႉၵႂႃႇၼႆၵေႃႈ ပေႃးဢမ်ႇမီးၶၼ်ႇတီႇ ဢမ်ႇပဵၼ်လႆႈ ၸွင်ႇပဵၼ်လႆႈ။ တႃႇတေထွမ်ႇၶူးသွၼ်ၶဝ်လၢတ်ႈပၼ် ၼိုင်ႈၶိင်ႇ ၼိုင်ႈၶိင်ႇလႄႈၶိင်ႇၼၼ်ႉၼႆၵေႃႈ ပေႃးဢမ်ႇမီးၶၼ်ႇတီႇၵေႃႈ ဢမ်ႇလႆႈ။ ၵႃႈလႆႈယိူၼ်ႉၵၼ်ႈၶၼ်ႇတီႇ ဢဝ်ၶၼ်ႇတီႇၼႆႉႁဵတ်းႁူဝ်ႉႁဝ်း ယႃႇပေပၼ်မၼ်းၵူၼ်ႇ ယႃႇပေပၼ်မၼ်းပင်း။ ပေႃးမီးၶၼ်ႇတီႇၼၼ်ႉၼၼ်ႉတႄႉ ႁဝ်းၵႂႃႇလႆႈယူႇ။ လုၵ်ႉတီႈၶၼ်ႇတီႇႁဝ်းၼၼ်ႉၼႆႉ တၢင်းၶတ်းၸႂ်ၵေႃႈတေဢွၵ်ႇမႃး ၺၢၼ်ႇတၢင်းႁူႉၵေႃႈတေဢွၵ်ႇမႃး ယိူင်းဢၢၼ်းႁဝ်းၵေႃႈ ၶႅၼ်းတေပိုတ်ႇပၢင်ႇမႃးၼႆ။ ၼႆႉပွင်ႇဝႃႈ ၸဝ်ႈၶဝ်မႃးၶိုၼ်ႈပၢင်ၽိုၵ်းၽွၼ်ႉၼႆႉ ႁႂ်ႈလႆႈမီးယိူင်းဢၢၼ်းၶႅမ်ႉလႅပ်ႈႁေ တၢင်းၶတ်းၸႂ်ၼႆႉၵေႃႈ ႁႂ်ႈလႆႈတဵမ်ထူၼ်ႈႁေ ၶၼ်ႇတီႇၵေႃႈ ၽိူမ်ႉၸွမ်းႁေ ပုၼ်ႈၼႆႉတႄႉ ယုမ်ႇယမ်ဝႃႈ ၸဝ်ႈၶဝ် တေမီး တေတုင်းလႆႈၼမ်ႉၽူၼ် တဵမ်တဵမ်ထူၼ်ႈထူၼ်ႈယူႇၼႆၶႃႈၼေႃႈ။ မႂ်ႇသုင်ၶႃႈ ၸူမ်းၶႃႈ ၵူႈၸဝ်ႈၵူႈပႃး ၶတ်းၸႂ်ၵႂႃႇသေၵမ်းၶႃႈ။ သႃႇထု သႃႇထု သႃႇထု။ ယိၼ်းၸူမ်းၶွပ်ႈၸႂ်ၼမ်ၼိူဝ် သြႃႇၸဝ်ႈသုၶဝႃႉၶႃႈ လႆႈမႃးပၼ်ၼေႃႈ ဝႃႈတၢင်း ၶေႃႈသင်ႇသွၼ် တီႈ